ဢူဝ်ႇၶေႇၶႃႈ တွၼ်ႈသွင်ၼႃႇ တွၼ်ႈသွင် ႁႅင်းလႆႈလႆႈၵိုတ်းၼႆႉ မၢင်ပွၵ်ႈႁဝ်းႁဵတ်းၼႆႉ ၵူႈၶွမ်ႇပိဝ်ႇတႃႇ ပေႃးႁဝ်းတၢင်ႇယူႇထုပ်ႉၶိုၼ်ႈမႃးၼႆႉ မၼ်းမီးပၼ်ႁႃၶႃႈၼႃႇ ၼႃႇ မဵၼ်ႈၶႃႈ။ ၶႃႈ တေႃႇၶႃႈ တွၼ်ႈသွင်ၼႃႇ တွၼ်ႈသွင်။ သင်ႁဝ်းႁဵတ်းလႆႈၸိူင်ႉၼႆယဝ်ႉၼႆ ၵမ်းၼႆႉ ႁဝ်းတေမႃးႁဵတ်း ၸၼ်ရူဝ်းမၼ်းၼႃႇ ႁဵတ်းႁႂ်ႈမၼ်းတႅၼ်းၼႅတ်ႈၶိုၼ်ႈၼၼ်ႉၼႃႇ။ ႁဝ်းၵေႃႈႁဵတ်းပွၵ်ႈၼိုင်ႈမႃးၵွၼ်ႇၶႃႈ။ ႁဝ်းၵေႃႈပီႈမႃးတႄႉၶႃႈ။ ၵေႃႈမီးတီႈလၢႆးၽႂ်လၢႆးမၼ်းၶႃႈၼႃႇ။ တီႈလႂ်ၵေႃႈ မၼ်းၵေႃႈႁဵတ်းၸိူင်ႉၼၼ်ၸိူင်ႉၼႆ ၼႆႉ မၼ်းၵေႃႈဢမ်ႇၽိတ်းၶႃႈ။ ပေႃးဝႃႈမီးတီႈႁဝ်းၼႆႉၵေႃႈ ႁဝ်းၵျိူၵ်ႈၸိုင်ၵေႃႈ ႁဵတ်းၸိူင်ႉၼၼ်ၶႃႈ။ မိူၼ်ၵၼ်ၵေႃႈ ၵေႃႈၶႃႈၼႃႇ။ ပႃးတီႈသွင်ၶႃႈ။ ၵမ်းၼႆႉ ၶႃႈတေမႃးပႃးတီႈသွင် ၶလိၵ်ႉ ၶႃႈတေသႂ်ႇ သျႄးၶႃႈ။ လၢႆပႃးၶႃႈ လၢႆပႃးတီႈၼႆႈ။ ပႃးတီႈႁႃႈၶႃႈ မႃးသွၼ်ႉၵွင်ဢိတ်းၶႃႈ ပႃးတီႈႁႃႈ။ ၵျိူၵ်ႈၶႃႈ ၵျိူၵ်ႈ မွၵ်ႈၵႃႈၼႆႉ ပေႃးၶႃႈ။ ဢူဝ်ႇၶေႇၶႃႈ။ ၵမ်းၼႆႉ ႁဝ်းမႃးသႂ်ႇလူးတီႈပႃးတီႈ 10 ၼႃႇ ပႃးတီႈ 10 ၶႃႈ။ ပႃးတီႈ 10 ၼႃႇၶႃႈ။ မီးတီႈႁဝ်းၶႃႈ။ ပေႃးၶႂ်ႈႁႂ်ႈမၼ်းတၼ်းၸႅတ်ႈၵိူဝ်ႇၵေႃႈ ၶႂ်ႈႁႂ်ႈမၼ်းၶႅမ်ႉလႅပ်ႈၵိူဝ်ႇၵေႃႈ ပိၼ်ႇတိၵ်းတိၵ်းၶႃႈၼႃႇ ၸူၼ်ပေႃးႁဝ်းပေႃးၸႂ်ၼႃႇ။ ၼႆႉၼႃႇ ႁဝ်းၵေႃႈသႂ်ႇသႅင် ၶေႇ။ ပႃး 11 ၼႃႇ ပႃး 11 ထိုင် 23၊ 23 ၼႆႉ မၼ်းႁွင်ႉမႃး။ ပႃးတီႈ 23 ၼႃႇ လူဝ်ႇမီးလူးၶႃႈၼႃႇ။ ဢဝ်သင် ပိူၼ်ႈႁွင်ႉယဝ်ႉၼၼ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ ႁဝ်းႁဵတ်းဝႆႉတီႈ ႁဵတ်းဢၼ်ၵႅမ်ႈမၼ်းၶႃႈၼႃႇ။ ပေႃးႁွင်ႉ ပေႃးမိူဝ်ႈလႂ် ၵႂၢမ်းမၼ်းၸပ်းလႅပ်ႈဝႃႈ ပေႃးပိူၼ်ႈႁွင်ႉၵေႃႈ ၶႂ်ႈၶိုၼ်းမႄးၵေႃႈလႆႈၵေႃႈ ဢိူဝ်ႈ ၶႃႈၼႃႇ။ ၼႃႇၶႃႈ တေမႃးႁႆႈတီႈ 23။ ပိတ်ႉတီႈ 23 ပႃးတီႈ 23 ပႃးတီႈ 23။ ၼႆႉၵေႃႈ ၶႃႈမႃးႁဵတ်းဢဝ်ၼႆႉၵမ်းလဵဝ်ၼႃႇ တေႁိုင်ဢိတ်းၼႃႇ တႄႉမၼ်းၵေႃႈ တေလႆႈႁူႉၼႃႇ လၢႆးႁဵတ်းၵေႃႈ သင်ပဵၼ်လႆႈၼႆ ႁဝ်းၵေႃႈ ဢၢႆႇတီႇယႃႇတႄႉ ႁဝ်းၵေႃႈတႅမ်ႈဝႆႉၵေႃႈ မႃး ပေႃးမႃးသႂ်ႇၸွမ်းတႄႉ တေဝႆးသေၼႆၶႃႈၼႃႇ။ ၼႆႉၵေႃႈ ႁဵတ်း ၽိုၵ်းႁဵတ်းတိၵ်းတိၵ်းၶႃႈၼႃႇ ႁဵတ်းၵေႃႈ ႁဝ်းၵေႃႈလႆႈလႅၼ်ႇမႃး။ ႁဝ်းမႃးတီႈ ဝိူပ်ႉတီႈသွင်ဢဝ်ၶႃႈၼႃႇ ဝိူပ်ႉတီႈသွင် ပႃးတီႈ 24 ၼႃႇ။ ပႃးတီႈ 36 ၶႃႈၼႃႇ 36 ၼႆႉ ၶဝ်ႈၵရၢတ်ႉၶႃႈ။ ဢူဝ်ႇၶေႇ တီႈၼႆႈၶႃႈၼႃႇ 36။ မီးတီႈႁဝ်းၶႃႈ ဢၢႆႇတီႇယႃႇ လႆႈၶွင်ၽႂ်ၶွင်မၼ်းၶႃႈ။ မီးၽႂ်ၽိတ်းၽႂ်ထုၵ်ႇၶႃႈၼႃႇ။ ၶႂ်ႈႁဵတ်းတိၵ်းတိၵ်းၵေႃႈ ၵဵပ်းၸိုင်ႈၶွင်ႁဵတ်းၸိူင်ႉၼၼ်ၶႃႈၼႃႇ။ တႄႉလၢႆးၸႂ်ႉ လၢႆးမၼ်းတႄႉ ၶႃႈၼႄဝႆႉတီႈယူႇ ႁႂ်ႈမၼ်းဝႆႉတီႈလႂ်တီႈၼၼ်ႈၼႆၵေႃႈ ႁဝ်းတေလႆႈႁူႉတီႈသႂ်ႇမၼ်းၼႃႇ။ သင်ႁဝ်းၶႂ်ႈလႆႈ ႁႂ်ႈမၼ်းလဢဵတ်ႇသဵင်မႃး မၢင်ပွၵ်ႈမၼ်းမိူၼ်ဢၼ်တႄႉမၼ်းၵေႃႈ ပလႃႉပုမ်ႇပုမ်ႇ ၸိူင်ႉၼႆ ၸိူင်ႉၼႆမၼ်း ပေႃးႁဝ်းႁဵတ်းၼႆၵေႃႈ မၼ်းၵေႃႈ ႁႂ်ႈမၼ်းမိူၼ်တႄႉတႄႉၼႆၵေႃႈ ႁဝ်းၵေႃႈၶႂ်ႈႁဵတ်း မိူၼ်မႆႉၵွင်လူင်းသွင်ဢၼ်ၼႃႇ ၸိူင်ႉၼႆၵေႃႈ မီးတီႈႁဝ်းသႂ်ႇၼႃႇ။ ဢဝ်ဝႃႈသဵင်ၸိူင်ႉၼႆ ၼႆႉ သဵင်ၼႆႉပဵၼ်ၸိူင်ႉၼႆၶႃႈၼႃႇ။ သဵင်မိုဝ်းသၢႆႉမိုဝ်းၶႂႃလူင်းၸွမ်းၵၼ်ၼႃႇ မၢင်ပွၵ်ႈၵေႃႈ ၸိူင်ႉၼႆၵေႃႈ ၸိူင်ႉၼႆ ပေႃးႁဝ်းလဵပ်ႈႁဵၼ်းတိၵ်းတိၵ်းၵေႃႈ ၵဵဝ်ႇၵွၼ်ႇၼႃႇ ၵဵဝ်ႇၵွၼ်ႇ ၶႆႈလႄႈၶႃႈ။ ၶေႃးရတ်ႉၶႃႈၼႃႇ ၶေႃးရတ်ႉမီးယူႇ ပႃးတီႈ 37 ထိုင် 47၊ 17 ၵေႃႈ 10 ပႃးၶႃႈၼႃႇ။ သင်ၵႂၢမ်းႁွင်ႉယဝ်ႉၼႆၵေႃႈ ႁဝ်းၶႂ်ႈသႂ်ႇသွၼ်ႉၵၼ်လႄႈၵေႃႈ လႆႈၶႃႈၼႃႇ။ တီႈၶဝ်ႈသူဝူဝ်ႇ တီႈပႃးတီႈ 47 ၶႃႈၼႃႇ။ ဢဝ်မႃးတီႈပႃးတီႈ 47။ ၶႃႈတေၽဵဝ်ႈ သၼႄးဝႆႉၼႃႇ ႁႂ်ႈပဵၼ်တွမ်ႇတွမ်ႇၼၼ်ႉၼေႃႈ။ ဢဝ် မီးတီႈႁဝ်းၵဵဝ်ႇၵၼ်ၼႃႇ ပေႃးႁဝ်းၵဵဝ်ႇၵေႃႈ ႁဝ်းသႂ်ႇ ပေႃးဢမ်ႇၵဵဝ်ႇၵေႃႈ ၽဵဝ်ႈၵၼ်ၼႃႇ။ လူဝ်ႇလႆႈထွမ်ႇၵႂၢမ်းတႄႉၵၼ်ၼႃႇ ၸင်ႇလႆႈမီးၾီးလိင်းၼႃႇ လႆႈၵႂၢမ်းလႆႈႁွင်ႉၵၼ်ၶႃႈ။ ဢူဝ်ႇၶေႇၶႃႈ ၶဵင်ႇၵေႃႈလႆႈယူႇ။ သူဝ်ႇလူဝ်ႇၼႃႇ သူဝ်ႇလူဝ်ႇၵၼ်ၼႃႇၶႃႈ ပႃးႁဝ်းမီး ပႃးတီႈ 48 ထိုင် 60 ၼႃႇ 60 ပႃးတီႈ 48 60 ထိုင် 60 51 ပႃးတီႈ 51။ ၵၼ်ၼႃႇ။ ပႃးတီႈ 60 ၼႃႇ ၵေႃႈလႆႈမႃးသႂ်ႇပႃးတီႈ 60 မႃးၶဝ်ႈဝူပ်ႉၶိုၼ်းၵႂႃႇ။ 64 ၼႃႇ 64 ၼႆႉ ၼႆႉ ၶႅမ်ႉလႅပ်ႈလႄႈၼႆႉ။ သႂ်ႇထိုင်ၶႃႈ ပေႃးၵႄႈၵေႃႈဢဝ် ပေႃးဢမ်ႇၵႄႈၵေႃႈဢမ်ႇဢဝ်ၶႃႈ။ ပႃးၼႆႉၶႃႈ ပႃးတီႈၼႆႈ ထွမ်ႇထႅင်ႈၶႃႈ ႁႂ်ႈမၼ်းပဵၼ်လူပ်ႉ။ ၶႃႈၼႃႈ။ ဢူဝ်ႇၶေႇၶႃႈ မိူဝ်ႈလဵဝ်ၶႃႈႁဵတ်းမႃးပွင်ႇၼႃႈ ပဵၼ်ၼိုင်ႈ ပွင်ႇၼိုင်ႈၶႃႈ။ ၵမ်းၼႆႉၶႃႈ ႁဝ်းပိုတ်ႇတေၸႃႉ တွမ်တေၸႃႉၵွၼ်ႇၼႃႈ ဢွၵ်ႇၵႃႈၼႆႉ။ ဢၼ်ၼႆႉ ယႂ်ႇယႂ်ႇၶႃႈၼႃႈ၊ ပေႃးယႂ်ႇယႂ်ႇ ယႂ်ႇယႂ်ႇ ႁဝ်းလူဝ်ႇလႆႈပွင်ၵၼ်ၶႃႈၼႃႈ။ ပေႃးႁႅင်းလႆႈပွင်ၵၼ်ၼႆ မၢင်ပွၵ်ႈႁဝ်းဢမ်ႇပွင်ၵၼ်ၼႆၵေႃႈ ပေႃးႁဝ်းလၢၵ်ႈမႃးၼႆၵေႃႈ တေလႆႈမႃး မၼ်းမႃးၵမ်းပွတ်းၶႃႈၼႃႈ။ မၼ်းၸိူင်ႉၼႆ ပေႃးႁဝ်းပွင်ၵၼ်ၼႆၼႃႈ ဢဝ်မဝ်းသလႅတ်ႉ လၢၵ်ႈမႃးသဵင်ႈသဵင်ႈၼႆ ၼိၵ်ႉတီႈၶီးပွတ်ႉၼႃႈ G မၼ်းပဵၼ်တူဝ်လဵဝ် တီႈၼႆႈ ႁဝ်းလၢၵ်ႈၵႂႃႇလၢၵ်ႈမႃးၼႆႉ ပဵၼ်တူဝ်လဵဝ်ၶႃႈၼႃႈ။ ႁဝ်းၵေႃႈ ဢူဝ်ႇၶေႇ ႁဝ်းပွင်ၵၼ်ဝႆႉ ပွင်ၵၼ်ဝႆႉ ၵမ်းၼႆႉ ႁဝ်းမႃးၵွပ်ႉပီႇဢဝ်ၵႂႃႇလႆႈၶႃႈၼႃႈ။ ၵႂၢမ်းၼႆႉ တေမႃးၵႃႈလႂ်ၶိုၼ်း မႃးဝိူဝ်ႉဝႃႈ ႁွင်ႈသွင်ပွၵ်ႈဢႃႈ ၸိူင်ႉၼႆၵေႃႈ ၵႂၢမ်းၼႆႉ တေမႃးႁွင်ႉဝိူဝ်ႉသွင်ၶႃႈၼႃႈ၊ တေႁွင်ႉဝိူဝ်ႉသွင် ပေႃးသူဝ်ႇလူဝ်ႇၵေႃႈ မႃးဝိူဝ်ႉသွင် ၵေႃႈမႃးဢႅၼ်ႇတိင်းၶႃႈၼႃႈ၊ ဢႅၼ်ႇတိင်းၵေႃႈလႆႈၶႃႈ။ ၸိူင်ႉၼႆၶႃႈ တေမႃးၵွပ်ႉပီႇတီႈ ဝိူပ်ႉသွင်ၼႃႇ ဝိူပ်ႉသွင်ၼႆႉ မၼ်းမီးပႃးတီႈ 24 ၼႃႇ 24 ပႃးတီႈ 24 ပႃးတီႈ 24 ၶႃႈ ပႃးတီႈ 24 ထိုင် ၶေႃးရတ်ႉၼႃႇ ထိုင် 47 ၶႃႈၼႃႇ။ 47 ထိုင် 47 ၼႆၶႃႈၼႃႇ။ တွၼ်ႈၼႆႉၶႃႈၼႃႇ တွၼ်ႈၼႆႉ တွၼ်ႈၼႆႉ ဢူဝ်ႇၶေႇ တွၼ်ႈၼႆႉ ႁဝ်းလႆႈၵွပ်ႉပီႇၶႃႈၼႃႇ။ ၵႂၢမ်းမၼ်းတေပွင်ႇမႃးတီႈ ဝိူပ်ႉသွင် ထိုင်ၶေႃးရတ်ႉ လႄႈၵေႃႈ မီးဢႅၼ်ႇတိင်ႇၶႃႈ ၶႃႈၵွပ်ႉပီႇမႃးၼႃႇ။ ၵွပ်ႉပီႇ မႃးဝၢင်းတီႈပႃးတီႈ 10 ၵွၼ်ႇၼႃႇၶႃႈၼႃႇ။ ပႃးတီႈ 61 ၵွၼ်ႇၼႃႇ။ ၵႂႃႇၶႃႈၼႃႇ။ ၼႃႇ ပဵၼ်ဢႅၼ်ႇတိင်ႇၶႃႈၵမ်းၼႆႉ ႁဝ်းႁဵတ်းတီႈဝိူပ်ႉသွင်ႁွင်ႉဢေႇ ယဝ်ႉၵေႃႈမႃးတီႈၶေႃးရတ်ႉႁွင်ႉ ယဝ်ႉၵေႃႈမီးဢႅၼ်ႇတိင်ႇ ဢႅၼ်ႇတိင်ႇၶႃႈႁဵတ်းဝႆႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ႁူၵ်းပႃး ဢူဝ်ႈ ၼမ်ၼေႃႈ ႁူၵ်းပႃး ၼိုင်ႈ သွင် ႁဵတ်းဝႆႉႁူၵ်းပႃးၶႃႈ ႁူၵ်းပႃး ၸဵတ်းပႃး ပႅတ်ႇပႃး ပႃးတီႈၵိုတ်းၶႃႈ ပႅတ်ႇပႃးၶႃႈၼႃႇ ၶႃႈၵွပ်ႉပီႇမႃး ဢဝ်တီႈလႂ်ၵေႃႈလႆႈၶႃႈ ပေႃးႁဝ်းၸိူၵ်ႈ မီးတီႈသတၢႆႇႁဝ်းၶႃႈၼႃႇ ၶႃႈ လဵဝ်ပႃးထီႉၼိုင်ႈထိုင် ပႃးထီႉ မၼ်းၵေႃႈ မၼ်းမီးရူဝ်းၶႃႈၼႃႇ ရူဝ်းထိုင်ပႃးထီႉ 10 ၼႃႇ ပႃးထီႉ 10 ၵေႃႈ ၶႃႈၵွပ်ႉဝႆႉတီႈ 10 ဢေႇ ၶႃႈဢဝ်တီႈပႃးထီႉ ပေႃးပႅတ်ႇပႃးၵေႃႈ မၼ်းဢဝ်ပႃးထီႉ ၼႃႇ ၼပ်ႉၸိူင်ႉၼႆ သွၼ်ၸိူင်ႉၼႆၵေႃႈလႆႈၶႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ဢဝ်ပႃးထီႉသၢမ်မႃးၵေႃႈလႆႈၶႃႈ။ ဢူဝ်ႇၶေႇၶႃႈ ၶႃႈဢဝ်ၵၼ်ၼႆႉမႃး ၵွပ်ႉပီႇမႃးၶႃႈ။ မႃးဝၢင်းၶႃႈ ၼႃႇ ၶႃႈသႂ်ႇသႅင်မူတ်းၶႃႈ။ လၵ်းတီႈၼႆႈၶႃႈၼႃႇ ဢၼ်ယၢဝ်း ဢၼ်ပွတ်း ဢၼ်ယႂ်ႇၼၼ်ႉ မၼ်းၵေႃႈတီႈၼႆႈၼႃႇ ၵႂႃႇၸိူဝ်းၵေႃႈလႆႈၶႃႈ။ ပႃးသုတ်းထၢႆႉၶႃႈၼႃႇ ပႃးသုတ်းထၢႆႉ ႁႂ်ႈလူႉၵေႃႈယဝ်ႉၶႃႈၼႃႇ။ ပႃးတီႈၼႆႈ ႁဝ်းၵေႃႈ ဢဝ်ၶႄႉတၢၼ်ႇမႃးတႅမ်ႈဝႆႉပႃးၶႃႈ။ ဢူဝ်ႇၶေႇ ဢဝ်တႅမ်ႈဝႆႉပႃး ႁဝ်းမႃးတႅမ်ႈ ၵိတ်ႉတရမ်ႇဢေႇ သႅင်ဢေႇ ဢူဝ်ႇၶေႇၼႃႇ။ ၼႃႇ ၵႂၢမ်းႁဝ်းၵေႃႈ မိူဝ်ႈလဵဝ်ၼႆႉ ဢိၼ်ႇထရူဝ်ႇဢေႇ ဝိူပ်ႉၼိုင်ႈ ဝိူပ်ႉသွင်ဢေႇ ၶေႃးရတ်ႉဢေႇ သူဝ်ႇလူဝ်ႇဢေႇ ႁဝ်းမႃးဝိူပ်ႉသွင်ဢေႇ ယဝ်ႉၵေႃႈ ၶေႃးရတ်ႉၼႃႇ ၶေႃးရတ်ႉ ယဝ်ႉၵေႃႈ မႃးဢႅၼ်ႇတိင်ႇၵၼ်ၼႃႇ ဝႃႈမၼ်းလႆႈပဵၼ်ပွတ်းပဵၼ်ပႅတ်ႈဝႆႉၶႃႈၼႃႇ။ ပေႃးႁဝ်းဢႅၵ်ႉသ်ပွတ်ႉဢွၵ်ႇမႃးၼႆ ၵူဝ်မၼ်းၼၼ်ႉၵေႃႈ ႁဝ်းၵေႃႈၶိုၼ်းပွင်ၵၼ်ၶိုၼ်းဝႆႉ ႁႂ်ႈမၼ်းတႅတ်ႈၼႅတ်ႈၶႃႈၼႃႇ။ တဵၵ်းၸီႇၶိုၼ်းၶႃႈ။ ဢူဝ်ႇၶေႇ ၵႂၢမ်းမၼ်းမီးၵႃႈၼႆႉၼႃႇ ႁဝ်းၵေႃႈၶိုၼ်းၸႅတ်ႈၶိုၼ်း ဝႃႈတီႈလႂ်ႁဝ်းၼၼ်ႉၵေႃႈ ပေႃးပိူၼ်ႈႁွင်ႉမႃးၵေႃႈ ႁဝ်းမႄးၶိုၼ်းၵေႃႈလႆႈၶႃႈ။ သင်ၶႂ်ႈမႄးၵွင်မႄးဢၼ်ၵေႃႈ ပိၼ်ႇမႃးၵေႃႈလႆႈ လႆႈမူတ်းၶႃႈၼႃႇ။ ၼႃႇ TW ဢႃႇ သဵင် TW ႁႃႉၼႃႇ ဢၼ်ၼႆႉတီႈၵဵပ်း ၶႂ်ႈၵဵပ်းမၼ်းၶႃႈ။ ဢၼ်ၸိူဝ်းၼႆႉၵေႃႈ ၶႂ်ႈမႃးတဵင်ႇၼႃႇ ဢီႇၵူဝ်ႇလႃႇသႃႇၵေႃႈ ပႃႇသႃႇၸိူဝ်းၼႆႉၵေႃႈ တဵင်ႇလႆႈ။ ၼႃႇ ၵေႃႈဢွၵ်ႇၵၼ်လႆႈမႃး ၶႃႈၼႃႇ။ ၵေႃႈႁဝ်းမႃးတူၺ်းၵႂၢမ်းႁဝ်း မိူဝ်ႈလဵဝ်ၼႆႉ ႁဝ်းႁဵတ်းဝႆႉ တႅမ်ႇပူဝ်ႇမၼ်း 90 90 ၼႆႉ ႁဝ်း ပေႃးသင်ႁဝ်းၶႂ်ႈတႄႇမိၼိတ်ႉဢႃႈ ၶႂ်ႈတႄႇပႃး မိူဝ်ႈလဵဝ်ၼႆႉ မၼ်းဝႅင်ႇဝႆႉ မိူဝ်ႈလဵဝ်ၼႆႉ ပဵၼ်ပႃးၶႃႈ။ ႁဝ်းၶလိၵ်ႉမႃးတီႈပႃးၼႆႉ တီႈၶိုၼ်ႈၵၢင်ၼႆႉၶႃႈၼႃႇ ဢၼ်ပဵၼ်သၵၢၼ်ႉၼႃႇ ပဵၼ်ပႃး ပဵၼ်ၾရဵမ်း မၼ်းၸိူင်ႉၼႆလႆႈမူတ်းၶႃႈ။ ၼႆႉမၼ်းပဵၼ် ၼႃႇ မိူဝ်ႈလဵဝ်ၼႆႉ ႁဝ်းတႄႇတီႈတၢင်းၼိူဝ်ၼႆႉၵေႃႈၼႆႉ ၵႂၢမ်းႁဝ်းမိူဝ်ႈလဵဝ်မီး 4 မိၼိတ်ႉၼႃႇ တႄႇတၢင်းၼႆႉၵေႃႈလႆႈ ႁဝ်းဝႅင်ႇဝႆႉပႃးၼႆႉၵေႃႈ မၼ်းတေပွင်ႇ ဝႅင်ႇပဵၼ်လွၵ်းပဵၼ်ပႃးၶႃႈ။ ၵွင်ၼႆႉၵေႃႈ ႁဵတ်းဝႆႉၸိူင်ႉၼႆၶႃႈ။ ဢၼ်ၼႆႉ ဢၼ်ၵႅမ်ႈၶႃႈၼႃႇ ဢမ်ႇမီးၽႂ်ၽိတ်းၽႂ်ထုၵ်ႇၶႃႈ။ ႁဵတ်းၸၢမ်းတူၺ်း ႁဵတ်းယဝ်ႉၵေႃႈ ႁဵတ်းႁႂ်ႈမၼ်းလႅၼ်ႇ ႁဵတ်းႁႂ်ႈမၼ်းၶွင်ႈ ဢဝ်ၽႂ်ၶႂ်ႈသႂ်ႇ မႄးၼူတ်ႉမႄးသင်တီႈလႂ်ၵေႃႈ လႆႈမူတ်းၶႃႈၼႃႇ။ ႁဝ်းႁဵတ်းဝႆႉၸိူင်ႉၼႆၼႆႉၵေႃႈ သိုပ်ႇတူၺ်းၶႃႈၼႃႇ။ ၵေႃႈပွတ်းၼႆႉၵေႃႈ ႁဵတ်းၵွင်ၵေႃႈ ၶၢဝ်ႇၶၢဝ်ႇမၼ်းၵေႃႈ ပဵၼ်ၸိူင်ႉၼႆၶႃႈၼႃႇ။ ႁဝ်းၵေႃႈမႃးသဵပ်ႉၵၢၼ်ႁဝ်းဝႆႉၶႃႈ။ ၶႃႈ ပွၵ်ႈၵၼ်ၼႆႉၶိုၼ်းၶႃႈ။